မႂ်ႇသုင်ၶႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဢၼ်ၶႂ်ႈမႃးလၢတ်ႈၼႄဝႃႈ ပေႃးႁဝ်းတႃႇလိုဝ်ႈတီႈႁူင်းလိုဝ်ႈသဝ်းၸၼ်ႉသုင်ဢိတ်းၼိုင်ႈၼႆ ႁဝ်းတေၵႆႉႁၼ်ၶဝ်တႅမ်ႈဝႆႉၶေႃႈၵႂၢမ်းဝႃႈ happy hour ၼေႃႈ။ Happy hour ႁဝ်းထၢင်ႇဝႃႈပဵၼ်ၶၢဝ်းယၢမ်းမၼ်းၵျေႃႇမူၼ်ႈ မၼ်းဢမ်ႇၸႂ်ႈၶႃႈ။ တႄႉတႄႉမၼ်းပဵၼ်တီႈပွင်ႇဝႃႈ discount time ၶႃႈ။ မၼ်းပွင်ႇဝႃႈ ၶၢဝ်းယၢမ်းမၼ်းၶဝ်ၶျေႃႉယွမ်းတၢင်းၵိၼ်ဝႆႉၶႃႈ။ ပေႃးႁဝ်းၵႂႃႇသိုဝ်ႉၶၢဝ်းၼၼ်ႉၼႆၸိုင် ၵႃႈၶၼ်မၼ်းတေတႅမ်ႈတႅမ်ႈၶႃႈ။ ပေႃးၼၼ် ႁဝ်းတေလႆႈသိုဝ်ႉထုၵ်ႇထုၵ်ႇသေလႆႈၵိၼ်ဝႆႉၶႃႈၼေႃႈ။ ၼႆႉ happy hour ၼႆႉ မၼ်းပဵၼ် discount time ၶႃႈၼႃႇၼေႃႈ။ ဢူၺ်းၵေႃႉႁဝ်းလႄႈတင်းႁဝ်း ပေႃးႁဝ်းၶဝ်ႈဢၢၼ်ႇၼႂ်းႁူင်းႁႅမ်းၸွမ်းၵၼ်ၼႆၵေႃႈ ပေႃးဢူၺ်းၵေႃႉႁဝ်းတေၵိၼ်ၼႆၵေႃႈ ႁဝ်းဝႃႈ No, don't drink this time, don't buy it this time. You should wait until happy hour, then you can get it more. ပေႃးၸိူင်ႉၼၼ်ၼႆ ႁဝ်းဝႃႈ ပႂ်ႉႁႂ်ႈမၼ်းၽႅဝ်ၶၢဝ်းယၢမ်းမၼ်း ပိူၼ်ႈၶျေႃႉၵႃႈၶၼ်မၼ်းၵွၼ်ႇၼေႃႈ၊ ထိုင် happy hour ၼၼ်ႉၵွၼ်ႇ ႁဝ်းၸင်ႇၵွႆႈသိုဝ်ႉလႆႈၼမ်ဢိတ်းၼၼ်ႉၶႃႈၼေႃႈ။ ပိူၼ်ႈတေၶျေႃႉယွမ်းၵႃႈၶၼ်။ Happy hour ဢမ်ႇၸႂ်ႈပွင်ႇဝႃႈ ၶၢဝ်းယၢမ်းမူၼ်ႈသိူဝ်းၶႃႈၼႃႇ၊ မၼ်းပွင်ႇဝႃႈ ၶၢဝ်းယၢမ်းဢၼ်ပိူၼ်ႈလူတ်းယွမ်းပၼ်ၵႃႈၶၼ်ၶူဝ်းၶွင် ၸဵမ်လဝ်ႈ ၸဵမ်ဝေး ၸဵမ်တၢင်းၵိၼ်ၶႃႈၼႃႇၼေႃႈ။ ၼႆတွင်းဝႆႉၶႃႈ။ ထႅင်ႈဢၼ်မႃး ပီႇယႃႇ ပီႇယႃႇၼႆႉ ပေႃးမၼ်းသႂ်ႇၼႂ်းဢႅပ်ႇၼႆႉ ႁဝ်းႁွင်ႉဝႃႈ can beer။ ပေႃးမၼ်းသႂ်ႇၼႂ်းတဝ်ႈၼႆႉ ႁဝ်းဝႃႈ bottle of beer ၼေႃႈ။ မၼ်းပဵၼ် beer bottle ၼႆႉၵေႃႈ ပဵၼ်တဝ်ႈပီႇယႃႇၼၼ်ႉၶႃႈၼေႃႈ။ ပေႃးၸိူင်ႉၼႆၸိုင် ႁဝ်း ပေႃးမၼ်းယူႇၼႂ်းတဝ်ႈၼႂ်းဢႅပ်ႇတႄႉ ႁဝ်းႁူႉယူႇ။ ၵူၺ်းၵႃႈ ပေႃးမၼ်းပဵၼ်ဢၼ်ပီႇယႃႇႁူဝ်ႁွင်းမၼ်း ဢၼ်သႂ်ႇမႃးၼႂ်းထၢင်မၼ်း ၸိူင်ႉၼၼ် ဢၼ်ၼႆႉႁဝ်းႁွင်ႉဝႃႈ draft beer ၶႃႈ။ မၼ်း draft beer ၼႃႇၼေႃႈ၊ ထႆးၶဝ်ဝႃႈ ပီႇယႃႇသူတ်းၼၼ်ႉၼႃႇၼေႃႈ၊ တၢင်းၵိင်းႁဝ်းၶႃႈ ႁွင်ႉဝႃႈ ဝေးသူတ်းၼၼ်ႉၶႃႈၼႃႇၼေႃႈ။ ဢၼ်မိူင်းတႆးပွတ်းၵၢင်ၵေႃႈ တေႁွင်ႉဝႃႈ ပီႇယႃႇႁူဝ်ႁွင်း ဢၼ်ဝႃႈၼၼ်ႉၶႃႈၼႃႇၼေႃႈ၊ ဢၼ်မၢၼ်ႈႁွင်ႉ သီႇပီႇယႃႇၼၼ်ႉၶႃႈ။ ဢၼ်ၼႆႉႁဝ်းႁွင်ႉဝႃႈ draft beer ၶႃႈၼေႃႈ၊ draft beer။ ပေႃးၸိူင်ႉၼႆ ႁဝ်းလၢတ်ႈဝႃႈ ဢၼ်သႂ်ႇၼႂ်းဢႅပ်ႇၼႆႉၵေႃႈ ဢမ်ႇၸိူၵ်ႈ ၵေႃႈၸိူၵ်ႈဢၼ်ပီႇယႃႇႁူဝ်ႁွင်းၼႆႉၼႆႉ ႁဝ်းၵေႃႈတေလၢတ်ႈဝႃႈ I don't like can beer, I prefer draft beer. ပေႃးၸိူင်ႉၼႆၵေႃႈ ပွင်ႇၶႃႈၼႃႇ။ ၵႂႃႇထႅင်ႈဢၼ် ၵႂႃႇထႅင်ႈတူဝ်ၼိုင်ႈ ႁဝ်းတေႁၼ်ဝႃႈ ပေႃးႁဝ်းၶဝ်ႈၵႂႃႇၼႂ်းလၢၼ်ႉဢႃႁၢၼ်သေ ႁဝ်းဝႃႈ Give a beer a round. A round ဢၼ်ဝႃႈၼႆႉ မၼ်းပွင်ႇသင်ၼႆ မၼ်းပွင်ႇဝႃႈ တႃႇၼိုင်ႈၽိုၼ် ႁႂ်ႈပေႃးၸေးၵူႈၵေႃႉဢႃႈ။ ပေႃးႁဝ်းၵႂႃႇႁႃႈၵေႃႉ ႁဝ်းၵႂႃႇၼင်ႈၼႆၵေႃႈ give us beers a round ၼႃႇ။ A round မၼ်းပွင်ႇဝႃႈ ႁႂ်ႈပၼ်ၵူႈၵေႃႉၵူႈၽိုၼ်ၼၼ်ႉၼႃႇၶႃႈ။ ပေႃးပိူၼ်ႈဝႃႈမႃးၸိူင်ႉၼၼ်ၵေႃႈလီၼႆ ႁဝ်းတေလႆႈပွင်ႇၸႂ်ဝႃႈ မၼ်းတွၼ်ႈတႃႇၵူႈၵေႃႉၼၼ်ႉၶႃႈၼေႃႈ၊ a round ၼၼ်ႉၶႃႈ။ ပေႃးၸိူင်ႉၼႆ ဝၼ်းမိူဝ်ႈၼႆႉတႄႉၵေႃႈ ယွၼ်းၽၢၵ်ႇတွၼ်ႈၼိုင်ႈ သၢမ်ၶေႃႈၼႃႇ၊ happy hour ယဝ်ႉၵေႃႈ draft beer ယဝ်ႉၵေႃႈ a round ၼႆႉ တင်းသဵင်ႈၶႃႈၼေႃႈ။ ႁဝ်းပေႃးႁူႉတီႈၼႂ်းၵၢၼ်ၵိၼ်ၼႆႉ မၼ်းၵေႃႈ ပိူၼ်ႈတေၸႂ်ႉတီႈၼႂ်းႁူင်းလိုဝ်ႈသဝ်း မၼ်းၵေႃႈ တီႈၼႂ်းလၢၼ်ႉဢႃႁၢၼ်ၸိူဝ်းၼႆႉ ပိူၼ်ႈတေၸႂ်ႉၸိူဝ်းၼႆႉၶႃႈၼေႃႈ။ ပေႃးၼႆ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၼမ်ႉတွၼ်းၽွၼ်းလီ တွၼ်ႈတႃႇၽူႈလဵပ်ႈႁဵၼ်းဢင်းၵိတ်ႉႁဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။ ၶႃႈ သျၢမ်းသပဵဝ်ႇ ၸႂ်ၸႂ်။